ဢႃႈပုမ်ႇ ၵူၼ်းပွမ်မႆႉ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းပႃႇထိူၼ်ႇလူင်တီႈၼိုင်ႈ မီးလုင်းထဝ်ႈၵေႃႉၼိုင်ႈ ၸႂ်လီလႄႈ သိုဝ်ႈယူဝ်းၼႃႇ။ လုင်းၵေႃႉၼႆႉ မီးၸိုဝ်ႈဝႃႈ လုင်းၶမ်းၼႆယဝ်ႉ။ လုင်းၶမ်းၼႆႉ ပဵၼ်ၵူၼ်းႁႃပွမ်မႆႉ ႁဵတ်းၽိုၼ်းၶၢႆလႄႈ ၵူႈဝၼ်းဝၼ်း မၼ်းတေပႆၶဝ်ႈထိူၼ်ႇၵႂႃႇႁႃၽိုၼ်းႁဵတ်းၼၼ် ၵူႈဝၼ်းယဝ်ႉ။ လုင်းၶမ်းၼႆႉ သမ်ႉမီးတႃမႅတ်ႈဢၼ်လဵဝ်ၵူၺ်း ဢၼ်မၼ်းၸႂ်ယႂ်ႇသေ ႁႃလဵင်ႉတွင်ႉမၼ်းမႃး တင်ႈတႄႇလဵၵ်ႉထိုင်ယႂ်ႇလႄႈ တႃမႅတ်ႈၼၼ်ႉၵေႃႈ ၵဝ်ႇမွင်ဝႆႉသေ မိူၼ်ႁၢင်ႈဢမ်ႇပေႃးၶႂ်ႈလီၸႂ်ႉၵႃႈႁိုဝ်ယဝ်ႉ။ ထိုင်မႃးၼင်ႇဝၼ်းၼိုင်ႈ ၽွင်းမိူဝ်ႈလုင်းၶမ်းတိုၵ်ႉပွမ်မႆႉယူႇၼၼ်ႉ ယူႇယူႇၵေႃႈ မၼ်းဢဝ်တႃမႅတ်ႈလုတ်ႈမိုဝ်းမၼ်းသေ တႃမႅတ်ႈမၼ်းၵေႃႈ သဵၼ်ႈတူၵ်းႁွင်ႈၼမ်ႉၵႂႃႇပႅတ်ႈ။ လုင်းၶမ်းၵေႃႈ ၵွပ်ႈဢၼ်မီးတႃမႅတ်ႈဢၼ်လဵဝ်ၵူၺ်းလႄႈ သေလၢႆတႃမႅတ်ႈမၼ်းတႄႉတႄႉဝႃႈဝႃႈယူႇ။ တေလူင်းဢဝ်ၼႆၵေႃႈ ၵွပ်ႈဢမ်ႇမေႃလုၺ်းၼမ်ႉလႄႈ ဢမ်ႇႁတ်းလူင်းဢဝ်။ မၼ်းၸင်ႇၼင်ႈငဝ်သေ ၸွမ်းတူၺ်းတႃမႅတ်ႈမၼ်းယူႇ။ ယူႇယူႇၵေႃႈ သမ်ႉမီးၵူၼ်းၸႂ်လီၵေႃႉၼိုင်ႈ မႃးထၢမ်လုင်းၶမ်းဝႃႈ မီးလွင်ႈတၢင်းၼင်ႇႁိုဝ်လႄႈ လုင်းႁဝ်းၸင်ႇမႃးၼင်ႈငဝ်မွင်ၸႂ်ယူႇတီႈၼႆႈၶႃႈ။ လုင်းၶမ်းၶိုၼ်းတွပ်ႇမၼ်းဝႃႈ ၵွပ်ႈဢၼ်တႃမႅတ်ႈၵဝ်ၶႃႈ လႆႈသဵၼ်ႈတူၵ်းၵႂႃႇတီႈၼႂ်းႁွင်ႈၼမ်ႉၼၼ်ႉလႄႈ ၵဝ်ၶႃႈဢမ်ႇမေႃလုၺ်းၼမ်ႉၸွမ်းဢဝ်မၼ်းဢေႃႈ။ တႃမႅတ်ႈဢၼ်ၼႆႉ ပဵၼ်တႃမႅတ်ႈဢၼ်လဵဝ် တီႈႁႃလဵင်ႉတွင်ႉၵဝ်ၶႃႈမႃးယဝ်ႉ။ ၵူၼ်းၸၢႆးၸႂ်လီၵေႃႉၼၼ်ႉၸင်ႇဝႃႈ ဢမ်ႇပဵၼ်သင် လုင်းႁဝ်းယႃႇမွင်ၸႂ်သင်ယဝ်ႉလႃႈ၊ ၶႃႈတေလူင်းႁႃပၼ်လုင်းႁဝ်းၵူၺ်းၼႆသေ မၼ်းလမ်လူင်းၼမ်ႉၵႂႃႇၵမ်းၼိုင်ႈသေ ၽုတ်းဢွၵ်ႇမႃးၽွမ်ႉၵၼ်တင်းတႃမႅတ်ႈငိုၼ်းဢၼ်ၼိုင်ႈယဝ်ႉ ထၢမ်ဝႃႈ ၼႆႉၸွင်ႇၸႂ်ႈတႃမႅတ်ႈလုင်းၶႃႈႁႃႉ။ လုင်းၶမ်းၵေႃႈၶိုၼ်းတွပ်ႇမၼ်းဝႃႈ မၼ်းမႂ်ႇၼႃႇၽႅဝ် ဢမ်ႇၸႂ်ႈၶူဝ်းၵဝ်ၶႃႈ၊ ၶူဝ်းၵဝ်ၶႃႈၼႆႉ မၼ်းၵဝ်ႇၼႃႇယဝ်ႉဢေႃႈ။ ၵူၼ်းၸၢႆးၸႂ်လီၼၼ်ႉ လမ်လူင်းၵႂႃႇထႅင်ႈၵမ်းၼိုင်ႈသေ ၽုတ်းဢွၵ်ႇမႃးၽွမ်ႉၵၼ်တင်းတႃမႅတ်ႈၶမ်းဢၼ်ၼိုင်ႈယဝ်ႉ ထၢမ်ထႅင်ႈဝႃႈ ဢၼ်ၼႆႉၶႃႈလူး ၸွင်ႇၸႂ်ႈၶူဝ်းလုင်းႁဝ်းၶႃႈႁႃႉ။ လုင်းၶမ်းၶိုၼ်းတွပ်ႇဝႃႈ ဢမ်ႇၸႂ်ႈၶႃႈ၊ ၵဝ်ၶႃႈဢမ်ႇတွၼ်ႉမီးတႃမႅတ်ႈၶမ်းၸိူင်ႉၼႆၶႃႈ ၼႆထႅင်ႈၵမ်းၼိုင်ႈယူႇ။ ၵူၼ်းၸၢႆးၸႂ်လီၼၼ်ႉၵေႃႈ ၶိုၼ်းလမ်လူင်းၵႂႃႇသေ ၽုတ်းဢွၵ်ႇမႃးၽွမ်ႉၵၼ်တင်းတႃမႅတ်ႈၵဝ်ႇၵဝ်ႇဢၼ်ၼိုင်ႈယဝ်ႉ ထၢမ်ဝႃႈ ဢၼ်ၼႆႉၶႃႈလူး ၸွင်ႇၸႂ်ႈၶူဝ်းလုင်းႁဝ်းၶႃႈႁႃႉ။ လုင်းၶမ်းၼၼ်ႉၵေႃႈ တင်ႈၼႃႈၵီႈတႃသႂ်ၶိုၼ်ႈမႃးသေ လၢတ်ႈဝႃႈ ဢၼ်ၼႆႉယဝ်ႉၶႃႈ တႃမႅတ်ႈၵဝ်ၶႃႈ၊ ၸူမ်းၼမ်ၼမ်ၶႃႈၼႃႈ တီႈႁႃမႃးပၼ်ၶႃႈႁဝ်းလႆႈ ၸူမ်းတႄႉတႄႉဢေႃႈ။ ပေႃးဝႃႈလုင်းၶမ်းလႆႈတႃမႅတ်ႈၶိုၼ်းယဝ်ႉၵေႃႈ ၵူၼ်းၸၢႆးၸႂ်လီၼၼ်ႉ လၢႆႈႁၢင်ႈပဵၼ်ၶုၼ်ၽီလုၵ်ႈၶႃႈၸူဝ်းယဝ်ႉ လၢတ်ႈဝႃႈ ဢိူဝ်ႈ မႂ်းၼႆႉသိုဝ်ႈယူဝ်းလီတႄႉယဝ်ႉႁေး၊ ၵဝ်ဢမ်ႇပႆႇတွၼ်ႉယၢမ်ႈႁၼ်ၽႂ်မိူၼ်မႂ်းၼႆႉသေပွၵ်ႈ ၼႆႁင်းလုင်းၶမ်းယူႇယဝ်ႉ။ လုင်းၶမ်းၵေႃႈတူၵ်းၸႂ်သေထၢမ်ဝႃႈ ၸဝ်ႈပဵၼ်ၽႂ် လုၵ်ႉတီႈလႂ်မႃးၶႃႈလႃႇၼႆႉ။ ၶုၼ်ၽီလုၵ်ႈၶႃႈၸူဝ်းၵေႃႈၶိုၼ်းတွပ်ႇမၼ်းဝႃႈ ၵဝ်ပဵၼ်ၶုၼ်ၽီပႂ်ႉပႃႇထိူၼ်ႇပႃႇၶိူဝ်း ပႂ်ႉတူၼ်ႈမႆႉၸိူဝ်းၼႆႉဢိူဝ်ႈ။ ၸွမ်းၼင်ႇမႂ်းပဵၼ်ၵူၼ်းလီလႄႈၸႂ်သိုဝ်ႈယူဝ်း ၵဝ်ဢဝ်တႃမႅတ်ႈငိုၼ်းလႄႈတႃမႅတ်ႈၶမ်းၼႆႉ ဢၢပ်ႈပၼ်မႂ်းယဝ်ႉ။ သင်ဝႃႈမႂ်းဢဝ်တႃမႅတ်ႈၼႆႉၵႂႃႇၶၢႆၼႆ မႂ်းတေပူၼ်ႉသေတၢင်းၽၢၼ်ၵိၼ်းၸႂ်လူင်ၼႆယဝ်ႉ။ လုင်းၶမ်းၵေႃႈၶိုၼ်းဝႃႈ ၶႃႈႁဝ်းၼႆႉမႃးယႃႉပႃႇမႆႉပႃႇထိူၼ်ႇ ပွမ်ဢဝ်တူၼ်ႈမႆႉၸဝ်ႈၶဝ်ယူႇၵူႈဝၼ်း ႁဵတ်းႁိုဝ်လႄႈဝႃႈၶႃႈပဵၼ်ၵူၼ်းလီၶႃႈလႃႇ။ ၶုၼ်ၽီၶိုၼ်းတွပ်ႇဝႃႈ မႂ်းၵူၺ်းၽၼ်းဢဝ်ၵိင်ႇမၼ်းၵူၺ်း ဢမ်ႇလႆႈပွမ်ဢဝ်ငဝ်ႈလူင်မၼ်းၸိူင်ႉၼင်ႇပိူၼ်ႈ။ ၵိင်ႇမႆႉၼၼ်ႉၽၼ်းၵႂႃႇယဝ်ႉၵေႃႈ ပေႃးဝႃႈၽူၼ်တူၵ်းၼႆ မၼ်းၵေႃႈၶိုၼ်းဢွၵ်ႇမႃးမႂ်ႇလႆႈယူႇ။ ဝၢႆးသေၼၼ်ႉယဝ်ႉ လုင်းၶမ်းၵေႃႈယိၼ်းၸူမ်းတေႃႇၶုၼ်ၽီလုၵ်ႈၶႃႈၸူဝ်းသေ ပွၵ်ႈၶိုၼ်းႁိူၼ်းယေးမၼ်း။ ဝၢႆးၼၼ်ႉမႃးဢမ်ႇပေႃးႁိုင်ၵေႃႈ လုင်းၶမ်းၼႆႉမၢၵ်ႈမီးလီပဵၼ် ၸွမ်းၼင်ႇၵၢင်ၸႂ်မၼ်းဢၼ်လႆႈမုင်ႈမွင်းဝႆႉတၢင်းႁိုင်ၼၼ်ႉယဝ်ႉ။